မႂ်ႇသုင် ၼႂ်းဝၼ်းထီႉ 15 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇ လွင်ႈတၢင်းဢၼ်တီႈၶႃႈႁဝ်း မိူဝ်ႈၵႃႈပူၼ်ႉမႃး ယၢမ်ႈလႆႈယိၼ်းဝႃႈ ပေႃးပဵၼ်မေးသိုၵ်းဝၢၼ်ႈႁႆး ႁိုဝ် သိုၵ်းၶူဝ်းၶဵဝ်ၼၼ်ႉၼႆၶႃႈၼေႃႈ မိူၼ်ၸိူင်ႉၼင်ႇၶဝ်ပဵၼ်ၸဝ်ႈပဵၼ်ၶုၼ်ၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇၶဝ်ပဵၼ်ၶုၼ်ႁေႃၶမ်းမိူင်းတႆးၼႆၶႃႈဝႃႈၼႃ။ မိူဝ်ႈၼႆႉ ၶႃႈလႆႈႁၼ်ၶလိပ်ႉဢၼ်ၼိုင်ႈ တီႈဢၼ်ဝႃႈ ယူႇပွတ်းထုင်ႉမၢဝ်း ႁိုဝ် ယူႇပွတ်းမူႇၸေႊ ၼမ်ႉၶမ်း ႁိုဝ်တႄႉၵေႃႈ ဢမ်ႇပေႃးၼႄႉၸႂ်လီၵွၼ်ႇၶႃႈၼေႃႈ။ ဢၼ်ပဵၼ်မေးသိုၵ်းၶူဝ်းၶဵဝ်ၼၼ်ႉ ထၢင်ႇထိူမ်မႄႈယိင်းၵေႃႉၼိုင်ႈလႄႈ တႃႇတေလွၵ်ႇဢဝ်ႁႂ်ႈၼၢင်းၵေႃႉၼၼ်ႉ ၼွင်ႉၵေႃႉၼႆႉ ဢွၵ်ႇဝႃႇႁေ ၵႂႃႇဢၢၼ်းႁႅမ်တၢႆပႅတ်ႈ ဢၼ်ဝႃႈၼၼ်ႉ ပဵၼ်လွင်ႈတႄႉလႄႈ ဢၼ်မၢၼ်ႇမႅၼ်ႈၶႃႈ။ တူၺ်းၸွမ်းငဝ်းလၢႆးပိူင်ပဵၼ် ဢၼ်ၶဝ်ႁဵတ်းၼၼ်ႉ ဢမ်ႇပေႃးပိူင်ႈၵၼ်ၸင်ႇသိုၵ်းဝၢၼ်ႈႁႆး။ ဢၼ်ပဵၼ်မေးသိုၵ်းဝၢၼ်ႈႁႆးၵေႃႈ ၸႂ်ၵႅၵ်ႉ၊ ဢၼ်ပဵၼ်ၵူၼ်းလူင်သိုၵ်းဝၢၼ်ႈႁႆးၵေႃႈ ၸႂ်မိူၵ်ႈ၊ မၼ်းၵႅၵ်ႉတင်းမိူၵ်ႈလႄႈ ၸင်ႇလႆႈယူႇၸွမ်းၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈႁၼ်ၸိူင်ႉၼႆယဝ်ႉၼႆ မၼ်းလီၸဵပ်းၸႂ်ၶႃႈ။ သင်ဝႃႈလႆႈၵႂႃႇႁဵတ်းၸွမ်း ၺႃးလုၵ်ႈ ပေႃႈမႄႈၽႂ်ၼႆ သေဢမ်ႇဝႃႈ သေဢမ်ႇဝႃႈၶႃႈၼႃ။ ၵူၺ်းၵႃႈ သင်ဝႃႈၵႂႃႇႁဵတ်းၺႃးလုၵ်ႈလၢင်းသူၸဝ်ႈ ပေႃးၼႆၸိုင် တွင်ႈလီၸဵပ်းၸႂ်ၶႃႈၼႄႈ။ ၵူၺ်းၵႃႈ ပေႃႈမႄႈၶဝ်တႄႉ တေဢမ်ႇႁူႉၶႃႈ ၼွင်ႉၵေႃႉၼႆႉ။ ၵူၺ်းၵႃႈ ၶႂ်ႈၽၢၵ်ႇထိုင် ဢၢႆႈၵူၼ်းၸၢႆးၵေႃႉၼၼ်ႉၶႃႈ၊ ဢၢႆႈၵူၼ်းၸၢႆး ဢၢႆႈဝႃႈပဵၼ်သိုၵ်းဝၢၼ်ႈႁႆး ၵႂႃႇၵဝ်းၼၢင်းယိင်းထႅင်ႈၵေႃႉၼိုင်ႈ။ မႂ်းဢမ်ႇမီးၵၢၼ်ႁႃႉ၊ မႂ်းဢမ်ႇမီးငၢၼ်းႁႃႉ၊ မႂ်းဢမ်ႇမီးဢၼ်လီႁဵတ်းဢဝ်ႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆဢိတ်းၼိုင်ႈၶႃႈၼႃ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵၢၼ်ဢၼ်သူလႆႈႁဵတ်းလႆႈသၢင်ႈၼႆႉ ဢမ်ႇမီးသင်ပုၼ်ႈတႃႇၵူၼ်းမိူင်း။ ႁဵတ်းသိုၵ်းလၢႆလၢႆ ၵိၼ်ၶဝ်ႈၵူၼ်းမိူင်းၵေႃႈ သုမ်းၶဝ်ႈၵူၼ်းမိူင်း၊ ၵူၼ်းမိူင်းလဵင်ႉၽၵ်းၵေႃႈ သုမ်းၽၵ်းၵူၼ်းမိူင်းၵူၺ်း။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းမိူၵ်ႈလိူင်ႈၼႆႉ ထိုင်ၵႂႃႇတီႈၼႂ်းလုၵ်ႈလၢင်းၼၢင်းမေး ၸႃႉဢၼ်ပဵၼ်သိုၵ်းဝၢၼ်ႈႁႆး တင်းမူတ်းတင်းသဵင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵဝ်ၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ လွင်ႈတၢင်းၵႅၵ်ႉၼႆႉ ဢဝ်ဝႆႉၽွင်ႈၶႃႈၼႃ၊ ယႃႇပေဢဝ်ဢွၵ်ႇမႃးၼႄပိူၼ်ႈတင်းမူတ်းၶႃႈ။ ၵႃႈမိူဝ်ႈဢွၼ်ၵႃႈပူၼ်ႉမႃးတႄႉ ၶႃႈႁဝ်းလႆႈယိၼ်းၵူၼ်းမိူင်းႁဝ်းၶႃႈဝႃႈၵူၺ်းၼင်ႇၵဝ်ႇ ဝႃႈပေႃးပဵၼ်မေးသိုၵ်းၶူဝ်းၶဵဝ်ၼႆႉ မိူၼ်ၸိူင်ႉၼင်ႇၶဝ်ပဵၼ်ၶုၼ်ႁေႃၶမ်းၼၼ်ႉၼေႃႈ၊ ပေႃးပဵၼ်ပၢင်ပွႆးမႃးၸိူဝ်းၼႆႉ ဢၼ်ပဵၼ်ၽၵ်းၵႃႇၵူၼ်းမိူင်းလႄႈ ဢၼ်ဢမ်ႇၸႂ်ႈမေးၸဝ်ႈမေးၶုၼ် ဢမ်ႇၸႂ်ႈမေးသိုၵ်းဝၢၼ်ႈႁႆးၼၼ်ႉ မိူၼ်ၸိူင်ႉၼင်ႇ ၵူၼ်းၸႂ်ႉၵူၼ်းသွႆ မိူၼ်ၸိူင်ႉၼင်ႇၽၵ်းၵႃႇၵူၼ်းမိူင်းၼႆႉ ပဵၼ်ၶီႈၶႃႈၶဝ်ၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်လႆႈႁၼ်ၼွင်ႉဢွၼ်ႇၵေႃႉၼႆႉ ဢွၵ်ႇမႃးလၢတ်ႈၼၼ်ႉ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၸႂ်ႈတႄႉတႄႉ မၢၼ်ႇတႄႉတႄႉ မႅၼ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၵႅၵ်ႉဢၼ်ၼႆႉ သမ်ႉဢဝ်မႃးတီႈၽူဝ်မၼ်းၼႃႇ ၼႃႇ၊ တၢင်းၵႅၵ်ႉဢၼ်ၼႆႉ သမ်ႉဢဝ်မႃးတီႈၽူဝ်မၼ်း။ ၵမ်းၼႆႉ ဢၼ်လႆႈသိုဝ်ႉၵႃးၶီႇဝႃႈသင် သိင်ႇၸႃႉၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶဝ်ႁဵတ်းၵၢၼ်လႄႈ ၶဝ်မၢၵ်ႈမီးမႃးလူး။ ၼိုင်ႈ ၵဵပ်းၶွၼ်ႇ၊ သွင် ဢထမ်ႇမ ၵဵပ်းသိုၵ်းမႂ်ႇ ၵိၼ်ငိုၼ်းၵႃႈၸၢင်ႈသိုၵ်းမႂ်ႇ ၸႃႉၵႂႃႇၸိူဝ်းၼႆႉ ဢဝ်ငိုၼ်းဢၼ်ၼႆႉ ၵႂႃႇသိုဝ်ႉပၼ်ၵႃးၼၢင်းမေးၶဝ် တႃႇတေႁဵတ်းႁၢင်ႈႁဵတ်းၽၢင် တႃႇတေသမ်ႇၵျႃႉ ၼင်ႇႁိုဝ်တေဝႃႈ ပဵၼ်မေးသိုၵ်းၶူဝ်းၶဵဝ်ၼႆႉ ၵျႃႉၼႃႇၵတ်ႉၶႅၼ်ႇၼႃႇၼႆၶႃႈႁႃႉ။ ၶႃႈၶႂ်ႈထၢမ်တူၺ်းၼိုင်ႈႁႃႉ။ မိူဝ်ႈမႂ်းတိုၵ်ႉပဵၼ်ၵူၼ်းႁေ မႂ်းတိုၵ်ႉပႆၼိူဝ်လိၼ် မႂ်းတိုၵ်ႉၵိၼ်ၶဝ်ႈယူႇၼၼ်ႉ မႂ်းဢမ်ႇလႆႈသုင်သေပိူၼ်ႈ၊ မႂ်းဢမ်ႇလႆႈၵတ်ႉၶႅၼ်ႇသေပိူၼ်ႈၼႃႇ။ တေလၢတ်ႈၼႄၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈမီးသင် ဢၼ်ပိူၼ်ႈပႆလိၼ်ၼၼ်ႉၵေႃႈ ပိူၼ်ႈၵေႃႈပႆၼိူဝ်လိၼ် ပိူၼ်ႈၵေႃႈဢမ်ႇလႆႈၵႂႃႇယွၼ်းၵိၼ်ၶဝ်ႈမႂ်း။ ပိူၼ်ႈၵေႃႈဢမ်ႇလႆႈၵႂႃႇယွၼ်းၵိၼ်ၶဝ်ႈသူမႃး ၵိၼ်ၵူႈတႃႇၵူႈတႃႇ။ ဢၼ်သူသတ်းၸႂ်သူလႄႈ ဢၼ်မီးၵိၼ်မီးၸႂ်ႉယူႇၼၼ်ႉ လီၵႂႃႇယိၼ်းၸူမ်းၸွမ်းၸႃႉ ဢၼ်ဢမ်ႇမီးလူတ်ႉမီးၵႃးႁေ ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်းၼၼ်ႉဢေႃႈ ၼႃႇ။ တေလၢတ်ႈၼႄႁေ လွင်ႈတၢင်းဢၼ်ၶီႇၼဵၵ်းတဵၵ်းတဵင်ၼႆႉ ၵဝ်ၶႃႈၸင်းၼႃႇ၊ ၵဝ်ၶႃႈပေႉၵႅၼ်ႇၸင်းၵေႃႈဢမ်ႇႁူႉ။ လွင်ႈတၢင်းဢၼ်ထၢင်ႇထိူမ်ႁေ ၵႂႃႇႁဵတ်းႁၢႆႉပိူၼ်ႈၸိူဝ်းၼႆႉ ဢမ်ႇႁူႉလွင်ႈတႄႉ ဢမ်ႇတူၺ်းတီႈၵႂႃႇတီႈမႃး ဢမ်ႇၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆႉ ထၢင်ႇၵူၺ်း ပေႃးၵႂႃႇႁဵတ်းၼႃႇ ဢၵျၢင်ႉတၢင်းၵႅၵ်ႉ သိုၵ်းၶူဝ်းၶဵဝ်ႁဝ်းၶႃႈ တေလႆႈၸႂ်ႉၵႂႃႇႁဵတ်းၼႆ တေႃႇၸူဝ်ႈပေႃးပၢၼ် တေႃႇၸူဝ်ႈပေႃးတၢႆသူၶႃႈၼႆႉ ႁႃႉ ၵဝ်ၶႃႈၶႂ်ႈႁူႉၸိူင်ႉၼႆၶႃႈ။ ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ၊ ပေႃးပိူၼ်ႈၼႄး သမ်ႉဝႃႈပိူၼ်ႈၼႄး၊ ပေႃးပိူၼ်ႈလႃႇ သမ်ႉဝႃႈပိူၼ်ႈလႃႇ၊ ပေႃးပိူၼ်ႈလႃႇ သမ်ႉႁူႉယူႇ။ ၵူၺ်းၵႃႈ ဢၼ်ပိူၼ်ႈတေလႃႇၼၼ်ႉ ယႃႇပေႁဵတ်းလေႃႈ။ ႁဵတ်းႁႂ်ႈၵူၼ်းမိူင်းႁၼ်လီ၊ ႁဵတ်းႁႂ်ႈၵူၼ်းမိူင်းၵမ်ႉထႅမ်၊ ႁဵတ်းႁႂ်ႈၵူၼ်းမိူင်းႁၵ်ႉ။ ဢၼ်ပိူၼ်ႈၵူၼ်းမိူင်းထုၵ်ႇၶီႇၼဵၵ်းတဵၵ်းတဵင် မိပ်ႇငႅၼ်းယူႇၼၼ်ႉ ၵႂႃႇၸွႆႈထႅမ်။ ၵၢၼ်သိုၵ်းၼႆႉ မၼ်းမီးဢေႃႈ။ ၵၢၼ်သိုၵ်းၵၢၼ်မိူင်းၼႆႉ မၼ်းပဵၼ်တီႈသိုၵ်းလႄႈ တီႈၵူၼ်းမိူင်း ပေႃးမေႃႁဵတ်း။ ၼႂ်းဝၼ်းမိူဝ်ႈၼႆႉ ဢဝ်ၶေႃႈဢၢင်ႈဝႃႈ ၵၢၼ်သိုၵ်း တႃႇၵၢၼ်ၸိူဝ်ႉၸၢတ်ႈ၊ ၵၢၼ်ၸိူဝ်ႉၸၢတ်ႈၼႆႉ ၼိုင်ႈ မီးဢီႈသင်၊ သွင် တေလႆႈႁဵတ်းႁိုဝ်၊ သၢမ် တေလႆႈမီးဢီႈသင်။ ဢၼ်ၼႆႉ ပေႃႇလသီႇၼႂ်းတပ်ႉသိုၵ်းသူၸဝ်ႈ လၢတ်ႈဢွၵ်ႇၼႄၵူၼ်းမိူင်းဢိတ်းၶႃႈလူး။ ၼႂ်းပေႃႇလသီႇဢၼ်တႅမ်ႈတၢင်ႇမႃးၸိူဝ်းၼႆႉ မီးဢၼ်လႂ်ၶႃႈ။ ဢၼ်သူႁႄႉႁၢမ်ႈယဝ်ႉ ပိၵ်ႉလႆႈတဵမ်တဵမ်ထူၼ်ႈထူၼ်ႈ မီးသင်ၶႃႈ၊ မီးသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူႁၢမ်ႈ ဢၼ်သူပိုၼ်ၽၢဝ်ႇ လိၵ်ႈဢၼ်ၼၼ်ႉဢၼ်ၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆ ဢၵျွင်းဝႃႈ ၼႂ်းလိၵ်ႈပိုၼ်ၶၢဝ်ႇ ၽၢႆႇ SSPP ဢိၼ်ႇၾူဝ်ႇ ၶဝ်ယၢမ်ႈတႅမ်ႈတၢင်ႇလႄႈ ပႆႇပတိမႂ်ႇသုင်ၸိုင်ႈတႆး ၶဝ်ယၢမ်ႈတႅမ်ႈတၢင်ႇၼၼ်ႉ မၼ်းမိူၼ်ၸိူင်ႉၼင်ႇ လိၵ်ႈႁူမ်ႈမၢႆပၢင်လူင် 10 ပီ ဢမ်ႇၵႃး 20 ပီ 30 ပီ 70 ပီၵေႃႈ ပူၼ်ႉမႃးယဝ်ႉ။ SSPP ၵေႃႈ ဢဝ်လွၵ်းလၢႆးဝႃႈ လိၵ်ႈပိုၼ်ၽၢဝ်ႇၼႆႉ ဢွၵ်ႇၵႂႃႇသေ တႃႇတေႁႂ်ႈၵူၼ်းမိူင်းယုမ်ႇယမ်ဝႃႈ SSPP ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းတႄႉၶႃႈလူင်ၼႆၼႆႉ။ ၵူၺ်းၵႃႈ ၼႂ်းလိၵ်ႈၼၼ်ႉတႄႉ ႁဵတ်းတႄႉၶႃႈဢေႃႈ၊ ၽိုၼ်လိၵ်ႈၼၼ်ႉတႄႉ ႁဵတ်းတႄႉၶႃႈ။ ၵူၺ်းၵႃႈ လွင်ႈတၢင်းဢၼ်ဝႃႈ ၵႂၢတ်ႇလၢင်ႉ ၽဵဝ်ႈမူၺ်ႉ ပိၵ်ႉဢိုတ်း ဢၼ်ၼႆႉ ဢမ်ႇႁဵတ်းသေလွင်ႈၶႃႈ၊ ဢမ်ႇႁႄႉႁၢမ်ႈသေလွင်ႈ။ ဢၼ်ၶဝ်ႁဵတ်းဢွၵ်ႇမႃးလႄႈ ၵူၼ်းမိူင်းလႆႈႁၼ်ၼၼ်ႉ ပဵၼ်လိၵ်ႈပိုၼ်ၽၢဝ်ႇ ပဵၼ်ၸေႈဢွၼ်ႇၸဵတ်ႉၵူၼ်းၼၼ်ႉၵူၺ်းၶႃႈဢေႃႈ။ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈႁိုဝ်။ ပေႃးဝႃႈ ၸွမ်းငဝ်းလၢႆးပိူင်ပဵၼ်မၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ ၵဝ်ၶႃႈဝႃႈ တေဢမ်ႇၶႂ်ႈသႄႉၶူဝ်းၶဵဝ်၊ ၵွပ်ႈပိူဝ်ႈၶူဝ်းၶဵဝ်ၵေႃႈ ယဵၼ်ဝႆႉလႄႈ တႃႇတေမူၼ်ႉမႄးၶိုၼ်းၵေႃႈ တေမီးယူႇ။ ၵူၺ်းၵႃႈ ဢၼ်ဝႃႈ ၶူဝ်းၶဵဝ်ဢၼ်ဝႃႈၼႆႉ ပေႃးမၼ်းႁႃလီႁႃလီၼႆႉ မၼ်းၶိုၼ်းၸၵ်းဢဝ်ႁီၼၼ်ႉ မႃးသုပ်းႁူဝ်မၼ်းၶိုၼ်းၶႃႈ ၼႃႈ၊ ၶိုၼ်းၸၵ်းဢဝ်ႁီမႃးသုပ်းႁူဝ်ၶိုၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈလီလီ ဢၼ်ၶူဝ်းၶဵဝ်ႁဵတ်းၼၼ်ႉ မီးတီႈလႂ်ၶႃႈ၊ ၸီႉၼႄၶႃႈလူး။ ထၢမ်ပေႃႈမႄႈ ထၢမ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈလူးဝႃႈ သိုၵ်းၶူဝ်းၶဵဝ်ထိုင်တီႈလႂ် ၵူၼ်းမိူင်းႁိူဝ်ႈႁိူင်းထိုင်တီႈၼၼ်ႈၼႆႉ မီးတီႈလႂ်ၶႃႈ၊ ၸီႉၼႄဢိတ်းၼိုင်ႈၶႃႈ။ လိူဝ်သေလုၵ်ႈလၢင်းၼၢင်းမေးသူၼၼ်ႉ ဢမ်ႇမီးၽႂ်ၵျေႃႇ၊ ဢမ်ႇမီးၽႂ်လႆႈၶိုၼ်ႈယႂ်ႇ၊ ဢမ်ႇမီးၽႂ်လႆႈႁိူဝ်ႈႁိူင်း။ ပေႃးႁဝ်းၶႃႈလၢတ်ႈၸိူင်ႉၼႆၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ပိူၼ်ႈဢဝ်တၢင်ႇလူင်းၵႂႃႇ ၼိူဝ်လႅင်းၼိူဝ်လၢႆးတင်းလၢႆဢႃႈၶႃႈ ၼႃႈ၊ ဢဝ်တၢင်ႇလူင်းၵႂႃႇ တင်းၼမ်တင်းလၢႆဢႃႈ။ ၵူၺ်းၵႃႈဝႃႈ ပဵၼ်သင်လႄႈ ၶူဝ်းၶဵဝ်ၶႃႈ ဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃး လွင်ႈလႅတ်းသႅဝ်းသေပွၵ်ႈ၊ သမ်ႉမီးၵူၺ်း လွင်ႈငိုဝ်ႈငိုဝ်ႈလၢႆလၢႆၼႆၼႃႇ။ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇလိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 14 သိုၵ်းႁၢၼ်ဢၼ်ၽိတ်းမေႃးၵၼ်တင်းသိုၵ်းၶၢင် KIA တီႈၼမ်ႉဢုမ်ၼၼ်ႉ လႆႈႁူႉဝႃႈ ယၢမ်ႈပဵၼ်သိုၵ်းၶူဝ်းလၢႆး RCSS ၼႆယဝ်ႉ။ ဢၼ်ၼႆႉတႄႉ ဢမ်ႇႁူႉၶႃႈၼေႃႈ၊ ဢၼ်ၼႆႉတႄႉ ထွမ်ႇတူၺ်းၵႂႃႇၵွၼ်ႇၶႃႈၼႃႈ။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇ ဝၼ်းထီႉ 14 6 လိူၼ် ပီ 2026 ၸွမ်းၼင်ႇ ဢူၺ်းၵေႃႉႁၵ်ႉ ဢူၺ်းၵေႃႉႁၵ်ႉ ၵေႃႉႁၢၼ် ၸိူဝ်းယၢမ်ႈပဵၼ်သိုၵ်း RCSS ၼၼ်ႉ လၢတ်ႈၼႄဝႃႈ ၸုမ်းၶူဝ်းၶဵဝ်တႄႉတႄႉ ယၢမ်ႈမႄႈသႃႇ ယၢမ်ႈမႄႈသႃႇ ၶီႇၵႃႈ ၶီႇၵူဝ်သႃႇ ၼႆယူႇယဝ်ႉ။ ဢၼ်ၼုင်ႈၶူဝ်းၶဵဝ် သိုၵ်းၶူဝ်းၶဵဝ် SSPP သေ ၵႂႃႇၽိတ်းမေႃးၵၼ်တင်းသိုၵ်းၶၢင် KIA ၼၼ်ႉ ပဵၼ်ၸိူဝ်းယၢမ်ႈပဵၼ်သိုၵ်းၶူဝ်းလၢႆး RCSS မႃးလႄႈ ၸင်ႇမီးတၢင်းႁတ်းႁၢၼ်လႄႈ ၸင်ႇမီးတၢင်းႁတ်းႁၢၼ်ၼႆယူႇယဝ်ႉ။ ပဵၼ်ႁိုဝ်ၵေႃႈ ႁဝ်းဢဝ်ၵုင်ႇမုၼ်ယူႇ တီႈႁတ်းႁၢၼ်ၸိူဝ်းၼၼ်ႉ ၵူၺ်းၵႃႈ ၵူၼ်းသိုၵ်းၸိူဝ်းၼၼ်ႉ လႆႈႁူႉဝႃႈ ယၢမ်ႈပဵၼ်သိုၵ်းၶူဝ်းလၢႆး RCSS မႃးလႄႈ ယူႇၼႂ်းၶူဝ်းၶဵဝ် ၼုင်ႈၶူဝ်းၶဵဝ်ဝႆႉသေတႃႉ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ၽႃႇသႃႇ သႃႇသၼႃႇ ထွတ်ႈမျၢတ်ႈသီႇပိူင် ၶေႃႈသင်ႇသွၼ် ႁူဝ်ပဝ်ႈလူင် RCSS ၸဝ်ႈယွတ်ႈသိုၵ်း ၸဝ်ႈယွတ်ႈသိုၵ်း တိုၼ်းမီးဝႆႉၼႂ်းႁူဝ်ၸႂ် တဵမ်ႁူဝ်ပၢၵ်ႇ မီး တဵမ်ႁူဝ်ပၢၵ်ႇၼႆယူႇယဝ်ႉ။ ယွၼ်ႉမီးၼမ်ႉၸႂ်ထွတ်ႈမျၢတ်ႈသီႇပိူင်လႄႈ သင်ဝႃႈၽႂ်လႂ် ၽူႈလႂ်ၵေႃႈယဝ်ႉ ပေႃးတိူဝ်ႉသေလႄႇၼႃႈတႃ ပိၵ်ႉသဵၼ်ႈတၢင်းယိူင်းမၢႆတႆးႁဝ်းၼႆ တိုၼ်းဝႆႉပဵၼ်ၽူႈၶဵၼ်ၵမ်းလဵဝ်ၼႆယူႇယဝ်ႉ။ ယဝ်ႉၵေႃႈ သင်သိုၵ်းၸိူဝ်းၼၼ်ႉ ဢမ်ႇယၢမ်ႈပဵၼ်သိုၵ်းၶူဝ်းလၢႆး RCSS မႃးလႄႈ ပဵၼ်သိုၵ်းၶူဝ်းၶဵဝ် ၸိူဝ်းယၢမ်ႈၵိၼ်သူးၵိၼ်လၢပ်ႈ ၵိၼ်ၸၢင်ႈၼၼ်ႉတႄႉ ၶေးၺႃးႁေႃႈၶိုၼ်ႈၵႃး ယွၼ်းၼွမ်းၶႃႈၼေႃႈ ၼႅတ်ႉမၼ်းလီၶႃႈၼႃႈ။ ယွၼ်းၼွမ်းၶႃႈ ဢဝ်ၵၢတ်ႇပႅတ်ႈယဝ်ႉ။ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ ဢၢၼ်ႇဢမ်ႇတၼ်းသုတ်းလႄႈ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်တီႈပဵၼ်မႃးယူႇၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈ သိုၵ်းၶူဝ်းၶဵဝ်ဢမ်ႇႁၢႆႉၶႃႈ၊ သိုၵ်းၶူဝ်းၶဵဝ်ႁၢႆႉၶႃႈ။ ဢၼ်ၶဝ်ႁၢႆႉၼၼ်ႉ သမ်ႉႁၢႆႉၽိတ်းတီႈမၼ်းၶႃႈ။ ဢၼ်လီၵႄႈလိတ်ႈ ဢၼ်လီမူၼ်ႉမႄးၼၼ်ႉ သမ်ႉဢမ်ႇလီ သမ်ႉဢမ်ႇမူၼ်ႉမႄးၶႃႈၼႃႈ၊ သမ်ႉဢမ်ႇမူၼ်ႉမႄး။ ၵူၺ်းၵႃႈ ဢၼ်လီမူၼ်ႉမႄးလႄႈ ဢမ်ႇႁဵတ်းၼၼ်ႉၼႆႉ မၼ်းပဵၼ်လွင်ႈတၢင်းဢၼ်ဝႃႈ သိုၵ်းၶူဝ်းၶဵဝ်ပဵၼ်သိုၵ်းယၢမ်ႈမႄးလွၼ်ႉလွၼ်ႉ။ ၵွပ်ႈပိူဝ်ႈသိုၵ်းယၢမ်ႈမႄးလွၼ်ႉလွၼ်ႉ ဢၼ်ဝႃႈၼၼ်ႉ ပဵၼ်သင်ၶႃႈၼႆ ႁဝ်းၶႃႈၶိုၼ်းမႃးထတ်းၵႂႃႇၸွမ်းၵၼ်။ ႁဝ်းၶႃႈမႃးထတ်းသၢင်ၵႂႃႇၸွမ်းၵၼ်။ ၼိုင်ႈ ၵူၼ်းႁတ်းႁၢၼ်လႄႈ လႅတ်းသႅဝ်း ၼႂ်းၸုမ်းၶူဝ်းၶဵဝ် ပေႃးတေပျႃးၼႄ လွင်ႈတူဝ်တႄႉ တၢင်းႁဵတ်းတၢင်းလႅတ်းသႅဝ်းတႄႉတႄႉ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း ဢမ်ႇပၼ်ပဵၼ်ၶိုၼ်ႈယႂ်ႇ ဢမ်ႇပၼ်လႅတ်း ဢမ်ႇပၼ်သႅဝ်း။ သင်ဝႃႈလႅတ်းသႅဝ်းပူၼ်ႉတီႈၼႃႇၼႆ တေႁႃတၢင်ႇတၢင်းၽိတ်းသေ ဢဝ်တၢႆပႅတ်ႈ။ ၶေႃႈသွင် ပေႃးဝႃႈၼႄၼပ်ႉၵၼ်ႉတူဝ်ၸဝ်ႈၵဝ်ႇ ၽူႈမီးၸၼ်ႉ ဢၼ်ယၢမ်ႈပဵၼ်ၵူၼ်းၵဝ်ႇ ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ်ၶဝ်ၸိူဝ်းၼၼ်ႉ တေၵၢဝ်ႇမၢပ်ႇၼႄဝႃႈ မၼ်းႁဵတ်းၼၼ်ႁဵတ်းၼႆ ႁၵ်းလင်ၸိူဝ်ႉၸၢတ်ႈၼႆသေ တေႁႃတၢင်းသိမ်းပႅတ်ႈၵမ်းသိုဝ်ႈ။ ၶေႃႈသၢမ်မႃးၼၼ်ႉ ဢၼ်ၵူၼ်းလႅတ်းၵေႃႈ မီးဢွၵ်းဢေႃ တေဢမ်ႇယွမ်းသုမ်း တေဢမ်ႇယွမ်းသုမ်း ၼမ်ႉငိူဝ်ႈၽူႈဢွၼ်ႁူဝ် ဢၼ်ဢမ်ႇမီး လွၵ်းလၢႆးတႅၵ်ႈၼိူင်း တၢင်းႁူႉၼမ်ႉၵတ်ႉၶဝ်လႆႈၼၼ်ႉ။ ၼိုင်ႈ ပေႃးဝႃႈ တေႁဵတ်းၼႄၶဝ်သေ ပၢႆႈၵႂႃႇပေႃးၼႆၸိုင် တူဝ်ၸဝ်ႈၵဝ်ႇပူၼ်ႉသေတႃႉ ၵူၺ်းၵႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း တိုၼ်းတေဢမ်ႇပူၼ်ႉလႆႈၼႆၼၼ်ႉ။ ၵွပ်ႈပိူဝ်ႈၼၼ်လႄႈ သိုၵ်းႁၢၼ်ဢၼ်ၵတ်ႉၶႅၼ်ႇလႄႈလႅတ်းသႅဝ်းၼၼ်ႉ ယွမ်းၵူမ်ႈႁူဝ်သေ ယူႇပႃႈတႂ်ႈၵူၼ်းငိူဝ်ႈၵုမ်းၵမ်ဝႆႉသေ ႁဵတ်းၸိူင်ႉၼင်ႇၵူၼ်းငိူဝ်ႈၼၼ်ႉၵူၺ်းၼႆ ဢၼ်ၼႆႉ ပဵၼ်ၶေႃႈထတ်းသၢင် ၵေႃႉသိုၵ်းႁၢၼ်ဢွၼ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်လႆႈလၢတ်ႈမႃးတၢင်းၼိူဝ်ၼႆႉ။ ငိၼ်းၶၢဝ်ႇမႃးထႅင်ႈဝႃႈ ငိၼ်းၶၢဝ်ႇမႃးထႅင်ႈဝႃႈ ၼႂ်းတပ်ႉသိုၵ်းႁဝ်းၶႃႈၼႆႉ ၵူၼ်းဢၼ်လႅတ်းမၼ်းတႄႉၼမ်ဢေႃႈ၊ ၵူၺ်းၵႃႈဝႃႈ ႁဵတ်းသင်လႄႈ ဢမ်ႇႁတ်းၼႄတူဝ် ဢမ်ႇႁတ်းဢွၵ်ႇၼႃႈလႃႇၼႆ။ ၼိုင်ႈ ပေႃးဝႃႉႁူႉ တေတၢင်ႇတၢင်းၽိတ်း ၽူႈဢွၼ်ႁူဝ်။ သွင် ပေႃးဝႃႈလုၵ်ႈၼွင်ႉတပႄး ဢမ်ႇထွမ်ႇၽူႈဢွၼ်ႁူဝ် ႁိုဝ်ၸဝ်ႈၸႄႈဝဵင်းၼႆ တေလႆႈၺႃးတၢမ်ႇ။ ၶေႃႈထီႉသၢမ်ၼႆႉ လမ်ႇလွင်ႈသေပိူၼ်ႈၶႃႈ။ ပေႃးဝႃႈ ၸဝ်ႈၸႄႈဝဵင်းႁိုဝ် ၸဝ်ႈသိုၵ်းၵေႃႉလႂ် ဢုပ်ႉပိူင်ႇၸီႉသင်ႇလုၵ်ႈၼွင်ႉဢမ်ႇလႆႈ တေလႆႈပူတ်းဢႃႇၼႃႇသေ တူၵ်းၶွၵ်ႈထႅင်ႈ ၶၢဝ်းတၢင်း 3 ပီ။ ဢၼ်ၼႆႉ လႆႈႁပ်ႉၶေႃႈၸီႉသင်ႇ တီႈၸဝ်ႈၸေႃးမိူင်း ပူင်ၵႂၢမ်းၼၵ်းသေ မိူၼ်ၸိူင်ႉၼင်ႇ ၸဝ်ႈၽူင်းႁၢၼ် သလေႃႇမေႃႇတေႃႇလႄႈ သိုဝ်ႇထႅၼ်ႈၵမ်းသိုဝ်ႈယဝ်ႉၶႃႈ။ ၶေႃႈပူင်ၼၵ်းဢၼ်ၼႆႉ တိုၵ်ႉလူင်းမႃး မိူဝ်ႈၼႂ်းလိူၼ်ထီႉ 4 ၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈၶေႃႈၸီႉသင်ႇလႄႈႁဵတ်းၼၼ်ႉ ၵူၼ်းလူင်ဢၼ်ဢမ်ႇပဵၼ်ၸႂ်ၸဝ်ႈၸေႃးမိူင်းလႄႈ ဢၼ်ဢမ်ႇၶဝ်ႈၵိူင်းတၢင်းသိုဝ်ႇထႅၼ်ႈၼၼ်ႉ ဢမ်ႇပႆႇလႆႈႁူႉၸွမ်းထႅင်ႈၵွၼ်ႇ။ ၵွပ်ႈသင်လႄႈ ၶႃႈႁဝ်းသမ်ႉႁူႉလႃႇၼႆ ၶႃႈႁဝ်းယူႇဝႆႉၸွမ်း ႁိမ်းႁွမ်းပႃႇလႄႇ ဢၼ်ၸဝ်ႈၽူင်းႁၢၼ်တူင်ႉၼိုင်လႄႈ ၶႃႈၸင်ႇႁူႉဢေႃႈ။ ဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ်လမ်ႇလွင်ႈၶိုၵ်ႉလူင် ပုၼ်ႈတႃႇၼႂ်းမုၵ်ႉၸုမ်းႁဝ်းၶႃႈတႄႉတႄႉ။ မိူၼ်ၸိူင်ႉၼင်ႇ ၸဝ်ႈၽူင်းႁၢၼ် သလေႃႇမေႃႇတေႃႇ လႄႈ ၸဝ်ႈသိုဝ်ႇထႅၼ်ႈၼႆႉ မိူၼ်ၸိူင်ႉၼင်ႇ သိုဝ်ႇထႅၼ်ႈ သိုၵ်းဝႃႉၵေႃႈ ဢမ်ႇၸၢင်ႈႁႄႉႁၢင်ႈမၼ်းတႄႉတႄႉ ၵွပ်ႈပိူဝ်ႈဝႃႈ မၼ်းပဵၼ်သၢႆၶၢဝ်ႇ ႁိုဝ်ဢမ်ႇၼၼ် ပဵၼ်ၸုၼ်ႇထွၵ်ႇပၼ်မၢၼ်ႈ။ ပေႃးဝႃႈ သိုၵ်းတႆးႁဝ်း ႁၢင်ႈႁႅၼ်းသိုၵ်း တႃႇတေပႂ်ႉတိုၵ်းသိုၵ်းမၢၼ်ႈၼႆၼၼ်ႉ မၼ်းပေႃးၵပ်းသိုပ်ႇလၢတ်ႈၽၢႆႇမၢၼ်ႈဝႃႈ တီႈၼႆႈၵူၼ်းႁဝ်းမီး တီႈၼၼ်ႈၵူၼ်းႁဝ်းၵႂႃႇတၢင်းၼႆႉၼႆ ပေႃးဝႃႈသူတေမႃး ႁႂ်ႈပွင်ႇမႃးၵွၼ်ႇၼႆသေ တေႁႂ်ႈၸုမ်းသိုၵ်းတႆးႁဝ်းၶႃႈ ထွႆလႄႈငိူင်ႉဝႄႈပၼ်တႃႇသေႇ။ ဢၼ်ၼႆႉပဵၼ်ၸဝ်ႈသိုဝ်ႇထႅၼ်ႈၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁဵတ်းယူႇၼႆႉ ဢမ်ႇၸႂ်ႈဝႃႈတႃႇႁဵတ်းၵၢၼ်ၸိူဝ်ႉၸၢတ်ႈၶႃႈၼႃႈ။ ၵူၺ်းၵႃႈ ၶဝ်ႁဵတ်းလွၵ်းလၢႆးပၢႆးမၢၵ်ႈမီးလႄႈ ၶဝ်ႁဵတ်းလွၵ်းလၢႆးပၢႆးမၢၵ်ႈမီးလႄႈ ၶဝ်ဢမ်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ မိူၼ်ၸိူင်ႉၼင်ႇ လုၵ်ႈၶိင်းသိုဝ်ႇထႅၼ်ႈၼႆႉ ၵႂၢမ်းတႆးဢမ်ႇႁူႉသေၵေႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢဝ်ၵၢၼ်မိူင်းလွၵ်ႇၵူၼ်းမိူင်း ဢဝ်ၵၢၼ်သိုၵ်းဢွၵ်ႇၼႃႈတိူဝ်ႈ ႁႂ်ႈၵဵပ်းသိုၵ်းလႆႈၼၼ်ႉၵူၺ်း။ ၵဵပ်းသိုၵ်းဢမ်ႇလႆႈၵေႃႈ ဝိပ်ႇငႅၼ်းၵူၼ်းမိူင်း ယွၼ်းသိုၵ်းထႃႇဝရဢမ်ႇလႆႈၵေႃႈ ႁႂ်ႈလွၵ်ႇႁဵတ်း ႁႂ်ႈလွၵ်ႇႁႂ်ႈၵူၼ်းမိူင်း ႁဵတ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉသေ ပေႃး ပေႃးဝႃႈ လွၵ်ႇႁႂ်ႈၵူၼ်းမိူင်း ႁဵတ်းသိုၵ်းၵူၼ်းမိူင်း တေလႆႈၵႂႃႇသွၼ်ၵၢၼ် တီႈဝၢၼ်ႈႁႆး ၶၢဝ်းတၢင်း 3 လိူၼ်။ ပေႃးထိုင် 3 လိူၼ်မႃးတႄႉတႄႉၼႆ တေၶိုၼ်းမိူဝ်း ဝၢၼ်ႈၽႂ်ႁိူၼ်းမၼ်းၼႆၼၼ်ႉ ပဵၼ်လွင်ႈလွၵ်ႇလႅၼ်ၵူၺ်းၶႃႈ။ ပေႃးဝႃႈ ၵႂႃႇသွၼ်ၵၢၼ် ၶၢဝ်းတၢင်း 3 လိူၼ်ယဝ်ႉ ပွတ်းလႂ် ၵူၼ်းသိုၵ်းႁႅင်းဢေႇ ပေႃးၼႆၸိုင် ၶဝ်တေဢဝ်ထႅမ်ၵႂႃႇလႅၼ်ထႅင်ႈဝႃႈ တေလႆႈဢွၵ်ႇၼႃႈသိုၵ်းသေ တႃႇတေၶိုၼ်းမိူဝ်းယူႇႁိူၼ်းၼၼ်ႉ ပေႃးပႆႇတဵမ် 1 ပီ တိုၼ်းတေဢမ်ႇလႆႈမိူဝ်းလႃးလႃးၼႆ။ ဢၼ်ၼႆႉ ပဵၼ်ၶေႃႈၸီႉသင်ႇ ၸဝ်ႈၸေႃးမိူင်း လႄႈ ၵေႃႉလူင်းမိုဝ်းႁဵတ်း ပဵၼ်ၸဝ်ႈသိူဝ်ထႅၼ်ႈၵမ်းသိုဝ်ႈၶႃႈဢေႃႈ။ ဢၼ်ၼႆႉၵေႃႈ သင်ဝႃႈၶႃႈတႅမ်ႈဢမ်ႇပီႇလီၵေႃႈ ပီႈၸၢႆးဝၼ်းႁဝ်းၶႃႈ ထႅမ်ၸွႆႈဢိတ်းၼိုင်ႈၶႃႈ။ ယိၼ်းၸူမ်းမႂ်ႇသုင်။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၸွမ်ငဝ်းလၢႆး ၼႂ်းသိုၵ်းႁဝ်းၼၼ်ႉ ၸွမ်ငဝ်းလၢႆးသိုၵ်းႁဝ်းၼၼ်ႉ တေလႆႈမႃးႁၵ်းလင်ၵၼ်ၸိူင်ႉၼၼ်ၵူၺ်းဢေႃႈၶႃႈၼႄႇ။ ၶႂ်ႈႁူႉၸိူင်ႉၼၼ်ၶႃႈၼေႃႈ။ ပိူင်ပဵၼ်ငဝ်းလၢႆးၸိူင်ႉႁိုဝ်ၶႃႈ။ ယွၼ်ႉဝႃႈ ၵၢၼ်တႆးမႂ်းဢမ်ႇႁဵတ်း သမ်ႉပႂ်ႉသႄႉ၊ ပေႃးပိူၼ်ႈလၢတ်ႈလွင်ႈတႄႉ သမ်ႉပၢႆၼႄဝႃႈ ပိူၼ်ႈပဵၼ်ၸႂ်ၸုမ်းၼၼ်ႉၸုမ်းၼႆႉၼႆသေ ႁဵတ်းလွင်ႈတၢင်းဢၼ်ဢမ်ႇထုၵ်ႇၸႂ် ၵေႃႉၼိုင်ႈလႄႈၵေႃႉၼိုင်ႈ။ မိူၼ်ၸိူင်ႉၼင်ႇ သိုၵ်း SSPP ဢိၼ်ႇၾူဝ်ႇၼႆႉ တမ်ႉဢမ်ႇတႅမ်ႈတၢင်ႇ လွင်ႈတႅၵ်ႇယႅၵ်ႈ လႄႈလွင်ႈ ဢၼ်သိုၵ်းၶၢင်လႄႈ သိုၵ်း SSPP တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇႁၼ်တႅမ်ႈတၢင်ႇၶၢဝ်ႇၽၢႆႇလႂ်သေမဵဝ်းၶႃႈ။ ၽၢႆႇမၢၼ်ႈၵေႃႈဢမ်ႇႁၼ် ၽၢႆႇတႆးၵေႃႈဢမ်ႇႁၼ်ၶႃႈၼႃႈ။ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ် ႁဝ်းၶႃႈၵူၼ်းမိူင်းလီ ပွင်ႇၸႂ်ယဝ်ႉၶႃႈဝႃႈ သိုၵ်းၶူဝ်းၶဵဝ် ဢမ်ႇၸႂ်ႈတႆး၊ သိုၵ်းၶူဝ်းၶဵဝ် ဢမ်ႇႁဵတ်းၵၢၼ်တႃႇတႆး။ ပေႃးလၢတ်ႈတႄႉဝႃႈ ပဵၼ်သိုၵ်းတႆး ၵူၺ်းၵႃႈ ၵၢၼ်သႄႉၼႄးတႆး ဢၼ်ၶဝ်ဝႃႈ တႆးၶိုၼ်းသႄႉၼႄးတႆး ဢၼ်ဝႃႈၼၼ်ႉ ၵၢၼ်ၸိူဝ်းၼႆႉ ပဵၼ်ၵၢၼ်ဢၼ်ပႅတ်ႉလႅၼ် ၼႂ်းမုၵ်ႉၸုမ်း SSPP တင်းပိုၵ်းၶႃႈ။ ၵၢၼ်သိုၵ်းၼၼ်ႉ ၵၢၼ်သိုၵ်းလႄႈ ၵၢၼ်တူင်ႉၼိုင်ၼၼ်ႉ SSPP ဢမ်ႇႁူႉၶီႈၵႆၼမ်ႉမၢၵ်ႇသင် ႁဵတ်းၸွမ်းၶေႃႈၸီႉသင်ႇဝႃႉတင်းပိုၵ်း။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃး လႄႈ ၽၢၵ်ႇႁႂ်ႈထတ်းသၢင် ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။